မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 20 လိူၼ်ထူၼ်ႈ 3 ပီ 2026။ ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းတီႈၼႂ်းမိူင်းထႆး တေမီးယူႇသွင်တွၼ်ႈၶႃႈ။ တွၼ်ႈထီႉၼိုင်ႈ ၶႄႇယိၼ်းလီႁူမ်ၸူမ်းၸွမ်းၶုၼ်ဢၼုထိၼ်း။ ၶၢဝ်ႇထႅင်ႈတွၼ်ႈၼိုင်ႈ ႁဝ်းမႃးထွမ်ႇတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉ ၼႂ်းဝၼ်းလိူၵ်ႈတင်ႈၸွမ်ၽွင်းလူင်မိူင်းထႆး။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ ၶႄႇယိၼ်းလီႁူမ်ၸူမ်းၸွမ်းၶုၼ်ဢၼုထိၼ်း။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈၶၢၼ်ပၢၵ်ႇႁွင်ႈၵၢၼ်လူင်ၾၢႆႇၼွၵ်ႈမိူင်းမိူင်းၶႄႇ လႆႈဢွၵ်ႇမႃးမွၵ်ႇလၢတ်ႈၶေႃႈၵႂၢမ်းယိၼ်းလီႁူမ်ၸူမ်းၸွမ်း ၶုၼ်ဢၼုထိၼ်း ၶျၢၼ်းဝီးရၵုၼ်း ႁပ်ႉတမ်ၼႅင်ႇတၼ်းႁဵင်းပဵၼ်ၸွမ်ၽွင်းလူင်မိူင်းထႆးထႅင်ႈပၢၼ်ၼိုင်ႈ။ ၶႄႇယုမ်ႇယမ်ဝႃႈ မိူင်းထႆးပႃႈတႂ်ႈၵၢၼ်ၼမ်းၶွင်ၶုၼ်ဢၼုထိၼ်းၼၼ်ႉ တေဢွင်ႇမၢၼ်ၶိုၼ်ႈယႂ်ႇ ဝၢၼ်ႈမိူင်းၼႆႉၵေႃႈ တေတိူဝ်းလႆႈႁပ်ႉလွင်ႈပူၵ်းပွင် ႁႂ်ႈပေႃးႁုင်ႈႁိူင်းၶိုၼ်ႈယႂ်ႇမႃးၼႆၶႃႈ။ လွင်ႈၸမ်ၸႂ်ဝူင်ႈၵၢင်ၶႄႇလႄႈတင်းထႆးၼႆႉၵေႃႈ တေသိုပ်ႇမီးလွင်ႈၵွင်ႉသၢၼ်ႁူမ်ႈမိုဝ်းၵၼ်ၵႂႃႇၼႂ်းတၢင်းတီႈလီ။ သိုပ်ႇလၢတ်ႈထႅင်ႈဝႃႈ ၶႄႇၽွမ်ႉတူဝ်ႈတၼ်းတီႈတေႁဵတ်းၵၢၼ်ႁူမ်ႈၵၼ်တင်းထႆး ပိူဝ်ႈတႃႇၵပ်းသၢၼ်လၢႆပႃႈလၢႆၾၢႆႇသေ ႁႂ်ႈပေႃးတိူဝ်းမီးလွင်ႈၸမ်ၸႂ်ၵၼ်မႃးၼႆၶႃႈ။ ၶႄႇထႆးဢမ်ႇၸႂ်ႈၽူႈလႂ်ၽႂ် ပဵၼ်ပီႈၼွင်ႉၵၼ်ၼႆၶႃႈဝႃႈၼႃႇ။ ပေႃးယဝ်ႉၵေႃႈ တေႁူမ်ႈမိုဝ်းၵၼ် လၢႆပႃႈလၢႆၾၢႆႇ ပိူဝ်ႈတႃႇပူၵ်းပွင်လၢႆၸိူဝ်ႉလၢႆလွင်ႈ ၼင်ႇႁိုဝ်ၽွၼ်းပၢင်ၽွၼ်းလီ သမ်ႉပေႃးတေၸၢင်ႈမွပ်ႈပၼ်ၵူၼ်းဝၢၼ်ႈၵူၼ်းမိူင်းတင်းသွင်ၾၢႆႇ ဝႃႈႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသိၼ်ႁူဝ်ဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း လွင်ႈတၢင်းလၢႆးႁူဝ်ယွႆႈယႅမ်ႉ ၼႂ်းဝၼ်းလိူၵ်ႈတင်ႈၸွမ်ၽွင်းလူင်မိူင်းထႆးၶႃႈၼေႃႈ။ ၼႂ်းဝၼ်းထီႉ 19 လိူၼ်ထူၼ်ႈ 3 ပီ 2026 ၼႆႉၶႃႈ တီႈပၢင်ၵုမ်လူင်သၽႃးတႅၼ်းၽွင်းမိူင်းထႆး မီးပၢင်လိူၵ်ႈတင်ႈၸွမ်ၽွင်းလူင်ၵေႃႉထူၼ်ႈထီႉ 32 လႄႈ ၶုၼ်ဢၼုထိၼ်း ၶျၢၼ်းဝီးရၵုၼ်း ၽူႈပဵၼ်ၸွမ်ၽွင်းလူင်ၸူဝ်ႈၶၢဝ်း လႆႈသဵင်ၵၢင်ၸႂ်ၼမ်ၶိုင်ႈပၢႆသေၵေႃႈ လႆႈပဵၼ်ၸွမ်ၽွင်းလူင်မိူင်းထႆး သိုပ်ႇၵႂႃႇ ဝႃႈၼင်ႇၼႆၶႃႈ။ တီႈပၢင်လိူၵ်ႈတင်ႈမိူဝ်ႈဝၼ်းထီႉ 19 ၼၼ်ႉ ၾၢႆႇပႃႇတီႇၽူမ်ၸႂ်ထႆး PJT သီသူမ်ႈၶႃႈ ယိုၼ်ႈတၢင်ႇၸိုဝ်ႈၽူႈၼမ်းပႃႇတီႇ ဢၼ်ပဵၼ်ၶုၼ်ဢၼုထိၼ်း ၶျၢၼ်းဝီးရၵုၼ်း ဢႃႇယု 60 ပီ၊ ၾၢႆႇပႃႇတီႇၵူၼ်းမိူင်း PP သီမၢၵ်ႇၸွၵ်းသမ်ႉၼႆႉ ယိုၼ်ႈတၢင်ႇၸိုဝ်ႈၽူႈၼမ်းပႃႇတီႇ ၶုၼ်ၼတၽူင်း တိူင်ႇပၺ်ႇၺႃႇဝုတ်ႉ ဢႃႇယု 38 ပီသေ ၶဝ်ႈၶႅင်ႇၼႆၶႃႈ။ မိူဝ်ႈပႆႇပၼ်သဵင်ၵၢင်ၸႂ်ၼၼ်ႉၼႆ ၼေႃႇၸွမ်ၽွင်းလူင်တင်းသွင် လႆႈမွၵ်ႇလၢတ်ႈၼႄၶေႃႈၸုၵ်းမၼ်ႈ လွင်ႈယုမ်ႇယမ်လႄႈၵၢင်ၸႂ်ၸဝ်ႈၵဝ်ႇ။ ဝၢႆးၼၼ်ႉယဝ်ႉ ၽူႈတႅၼ်းၽွင်းၶဝ်ၼႆႉၵေႃႈ ဢွၼ်ၵၼ်တၢင်ႇလၢတ်ႈၼမ်ႉၵတ်ႉတၢင်းၶႅၼ်ႇ ဢၼ်ၵိုင်ႇထိုၵ်းပဵၼ်ၸွမ်ၽွင်းလူင်။ ထိုင်မႃးဝၢႆးဝၼ်းၶႃႈ ၵဵပ်းဢဝ်သဵင်ၵၢင်ၸႂ် ၽူႈတႅၼ်းၽွင်းၵမ်းၵေႃႉၵမ်းၵေႃႉသေၵေႃႈ ၾၢႆႇၶုၼ်ဢၼုထိၼ်းလႆႈသဵင် 293 သဵင်၊ ၾၢႆႇၶုၼ်ၼတၽူင်းလႆႈသဵင် 119 သဵင်၊ ဢၼ်ဢမ်ႇဢွၵ်ႇသဵင်သမ်ႉမီးယူႇ 86 ၵေႃႉၼႆဢေႃႈ။ ၸွမ်းၼင်ႇမၢႆမီႈပၵ်းပိူင်ဝႃႈ ၽူႈဢွင်ႇပေႉၼၼ်ႉ တီႈဢေႇသုတ်းၼႆႉ တေလႆႈသဵင် 251 သဵင်ၶႃႈ။ ၶုၼ်ဢၼုထိၼ်းသမ်ႉလႆႈၵႂႃႇသဵင် 293 သဵင်ယဝ်ႉလႄႈၼႆ ႁူဝ်ပဝ်ႈသၽႃးတႅၼ်းၽွင်းၼႆႉၵေႃႈ ၸင်ႇလႆႈပိုၼ်ၽၢဝ်ႇဝႃႈ ၶုၼ်ဢၼုထိၼ်းၼႆႉ ဢွင်ႇပေႉသေ လႆႈၶိုၼ်ႈပဵၼ်ၸွမ်ၽွင်းလူင်မိူင်းထႆး ၵေႃႉထူၼ်ႈထီႉ 32 ၼႆယဝ်ႉၶႃႈ။ ၶုၼ်ဢၼုထိၼ်းၵေႃႈ မွၵ်ႇလၢတ်ႈၶေႃႈၵႂၢမ်းၶွပ်ႈၸႂ်ယိၼ်းလီထိုင် ၽူႈပၼ်သဵင်ၵူႈၵေႃႉ ၵၢင်ၸႂ်မၼ်းၸဝ်ႈတႄႉ တႅၼ်းၽွင်းဢၼ်ၵမ်ႉထႅမ်ပၼ်သဵင်ၵေႃႈယဝ်ႉ ဢၼ်ဢမ်ႇပၼ်သဵင်ၵေႃႈယဝ်ႉ ပဵၼ်ၽူႈတႅၼ်းၽွင်းၵူၼ်းမိူင်းၵူႈၵေႃႉ သဵင်ၵူႈၵေႃႉ မီးၵႃႈမီးၶၼ် ယူႇတီႈလႆႈပဵၼ်ၸွမ်ၽွင်းလူင်မိူင်းၵေႃႉၼိုင်ႈသေ တေႁူမ်ႈႁွမ်းႁဵတ်းၵၢၼ်ၸွမ်းၵူႈၽၢႆႇၵူႈၾၢႆႇ တေႁပ်ႉဢဝ်ၶေႃႈထတ်းသၢင် ၶေႃႈမူၼ်ႉမႄး ၶေႃႈပၼ်တၢင်းႁၼ်ထိုင်တီႈၽူႈတႅၼ်းၽွင်းၶဝ်သေ တေၶတ်းၸႂ်ၶိုင်ပွင်ၽွင်းငမ်းဝၢၼ်ႈမိူင်းၵႂႃႇ တေႁပ်ႉထွမ်ႇၸွမ်းၶေႃႈပူင်ၵႂၢမ်းဢၼ် ၸဝ်ႈမုၼ်ယႂ်ႇၶုၼ်ႁေႃၶမ်းသင်ႇလၢတ်ႈဝႆႉ မိူဝ်ႈဝၼ်းဢၼ်မွပ်ႈပၼ်ၼႃႈတီႈပုၼ်ႈၽွၼ်းၼၼ်ႉ။ ၶုၼ်ဢၼုထိၼ်း ၶျၢၼ်းဝီးရၵုၼ်းၼၼ်ႉ ဢွင်ႇၸၼ်ႉလိၵ်ႈလႆႈႁပ်ႉၸုမ်ႈၶူးၾၢႆႇ ပၢႆးၸၢၵ်ႈဢိၼ်ႇၸိၼီႇယႃႇ တီႈၸၼ်ႉၸွမ်မိူင်းဢမေႇရိၵႃး၊ လႆႈႁပ်ႉၶူးၾၢႆႇၸတ်းၵၢၼ်ပၢႆးမၢၵ်ႈမီး တီႈၸၼ်ႉၸွမ်ထမ်ႇမသၢတ်ႈမိူင်းထႆး၊ လႆႈႁပ်ႉၶူးၾၢႆႇပၢႆးၸၢၵ်ႈသၢင်ႈဝဵင်း တီႈၸၼ်ႉၸွမ်ရၢမ်းၶမ်းႁႅင်မိူင်းထႆး။ မိူဝ်ႈပႆႇၶဝ်ႈမႃးၼႂ်းၵၢၼ်မိူင်းၼၼ်ႉ ပဵၼ်ၽူႈၸတ်းၵၢၼ်လူင်ၶွမ်ႇပၼီႇၵေႃႇသၢင်ႈၸိုဝ်ႈလိုဝ်းလင်မိူင်းထႆး သီႇၼူဝ်ႇထႆး ၼႆၶႃႈ။ ဝၢႆးသေၶဝ်ႈၼႂ်းၵၢၼ်မိူင်းယဝ်ႉ ယၢမ်ႈပဵၼ်ၵႅမ်ၽွင်းလူင်ၾၢႆႇပၢႆးယူႇလီသွင်ပၢၼ်၊ ၽွင်းလူင်ၾၢႆႇယူႇလီၼိုင်ႈပၢၼ်၊ ယၢမ်ႈပဵၼ်ၵႅမ်ၽွင်းလူင်ၾၢႆႇမၢၵ်ႈမီးလႄႈၵႃႉၵုၼ်ႇ လႄႈၸိူဝ်းၼႆႉၶႃႈ။ မိူဝ်ႈပီ 2024 ၼႆႉ လႆႈပဵၼ်ၵႅမ်ၸွမ်ၽွင်းလူင်လႄႈ ၽွင်းလူင်ၾၢႆႇၼႂ်းမိူင်း ပီ 2025 ၸွမ်ၽွင်းလူင်ပႃႇတီႇပိူဝ်ႈထႆးၶႃႈၼေႃႈ ဢၼ်ပဵၼ်ၼၢင်းသၢဝ် ၽႄထွင်ႇထၢၼ်ႇ ၶျိၼ်ႇၼဝတ်ႉ မီးလွင်ႈၶွင်ႉၶမ်လွင်ႈလႅၼ်လိၼ်မိူင်းၶႅမ်ႇပူဝ်းတီးယႃးသေၵေႃႈ ထုၵ်ႇထွၼ်ပႅတ်ႈၸၼ်ႉတႃႇၶုၼ်လႄႈ ဢၼ်ပဵၼ်ၶုၼ်ဢၼုထိၼ်း လႆႈၶိုၼ်ႈမႃးဢဝ်ပုၼ်ႈၽွၼ်းဝႆႉဢွင်ႈတီႈ ၸွမ်ၽွင်းလူင်မိူင်းထႆးၸူဝ်ႈၶၢဝ်းၼႆၶႃႈ။ တႃႇမၼ်းၸဝ်ႈလႆႈပဵၼ်ၸွမ်ၽွင်းလူင်ၸူဝ်ႈၶၢဝ်းၼႆၵေႃႈ ၾၢႆႇပႃႇတီႇၵူၼ်းမိူင်းသီမၢၵ်ႇၸွၵ်း ဢၼ်မီးသဵင်ၵၢင်ၸႂ်ၵမ်ႈၼမ်ၼၼ်ႉ ပၼ်သဵင်ၵမ်ႉထႅမ်လႄႈ ၸင်ႇလႆႈတီႈၼင်ႈၼၼ်ႉမႃးယူႇယဝ်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉဝႃႈၼင်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းလွင်ႈတၢင်းတီႈၼႂ်းမိူင်းထႆးၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉၶႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼႆၶႃႈ။ ဢၼ်ၼႆႉတႄႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလၢၵ်ႇလၢႆးဢိတ်းၼိုင်ႈၼႆဢေႃႈ။ မၼ်းသမ်ႉမီးၽၢင်ႁၢင်ႈမိူၼ်မိုဝ်းႁဵတ်းၼႆ သင်ဝႃႈပီႈၼွင်ႉႁဝ်းၶႃႈႁၼ်ၼႆၸိုင် ပီႈၼွင်ႉႁဝ်းၶႃႈၸွင်ႇတေတူၵ်းၸႂ်ၶႃႈႁႃႉၼႆ။ ၵူၼ်းဝၢၼ်ႈၵူၼ်းမိူင်းၼႂ်းပိုၼ်ႉတီႈတႄႉ ပိူၼ်ႈၵေႃႈဢွၼ်ၵၼ်တူၵ်းဢူၵ်းတူၵ်းၸႂ်ၼႆၶႃႈဢေႃႈ။ ယဝ်ႉၵေႃႈမီးၵူၼ်းထၢမ်သိုဝ်ႉၵႃႈယႂ်ႇၶၼ်လူင်ၶႃႈၼႃႇ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈထီႉ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ပီႈၼွင်ႉၸၢဝ်းသူၼ်ၵေႃႉၼိုင်ႈ ဢၼ်မီးဝႆႉယူႇတီႈဝဵင်းလူင်ၵႂၢင်းတုင်ႉ မိူင်းၶႄႇၶႃႈ ႁူပ်ႉထူပ်းႁၼ်မၼ်းၶႃႈ မီးၽၢင်ႁၢင်ႈလၢၵ်ႇလၢၵ်ႇလၢႆးလၢႆး မိူၼ်မိုဝ်းၵူၼ်းလီလီ ႁဵတ်းၸိူင်ႉၼႆဢေႃႈ။ ဝၢႆးလင်သေ ၶၢဝ်ႇဢၼ်ၼႆႉ ပိုၼ်ၽႄႈၵႂႃႇယဝ်ႉၶႃႈၼေႃႈ ၵူၼ်းဝၢၼ်ႈၶဝ်ၼႆႉၵေႃႈ ဢွၼ်ၵၼ်ၵႂႃႇတူၺ်းလွင်ႈလၢၵ်ႇလၢၵ်ႇလၢႆးလၢႆး ႁဵတ်းၸိူင်ႉၼႆၶႃႈၼေႃႈ။ ဢၼ်ပဵၼ်လုၵ်ႈၶူၺ်ၶဝ်ႁိူၼ်းၼၼ်ႉၼႆႉၵေႃႈ ပိုၼ်ၽႄႈၶလိပ်ႉဝီႇတီႇဢူဝ်ႇ ၵႂႃႇၼိူဝ်သိုဝ်ႇတူင်ႇၵူၼ်းလႄႈၸိူင်ႉၼႆၼႃႇ ထိုင်တီႈမီးၵူၼ်းလႆႈႁၼ်တင်းၼမ်တင်းလၢႆႁေၵေႃႈ မီးၵူၼ်းထၢမ်သိုဝ်ႉၶႃႈ ၼႂ်းၵႃႈၶၼ်သုင်ထိုင် 8000 ယႂၼ်ႇ တေတူၵ်းငိုၼ်းထႆးယူႇမွၵ်ႈ 3.9 မိုၼ်ႇဝၢတ်ႇ ႁဵတ်းၼႆဢေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈယဝ်ႉၼႆ ၶဝ်တႄႉၵေႃႈ ဢမ်ႇၶၢႆၼႆၶႃႈဝႃႈၼေႃႈ တေၵဵပ်းဝႆႉၸိူင်ႉၼႆၼႆၶႃႈဝႃႈၼေႃႈ မၼ်းလၢၵ်ႇလၢၵ်ႇလၢႆးလၢႆး ႁဵတ်းၸိူင်ႉၼႆသေလႄႈၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၽူႈလူင်ႉလႅၼ်ႇၶဝ်တႄႉၵေႃႈ လၢတ်ႈဝႃႈ လွင်ႈတၢင်းတီႈမၼ်းမီးၽၢင်ႁၢင်ႈမိူၼ်မိုဝ်းၵူၼ်းၵႂႃႇၸိူင်ႉၼႆတႄႉ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ လိၼ်ၼႆႉၼေႃႈ ဢမ်ႇၼၼ်ၵေႃႈ ၼႂ်းပိုၼ်ႉတီႈဢၼ်ၽုၵ်ႇမၼ်းၼၼ်ႉၶႃႈၼႃႇ မၼ်းမီးႁိၼ် ဢမ်ႇၼၼ်ၵေႃႈ မီးႁၢၵ်ႈမႆႉႁၢၵ်ႈတွၵ်ႇ မႃးၶႂၢင်ဝႆႉ မႃးႁႄႉဝႆႉဝႃႈသင်ဝႃႈ ႁဵတ်းၸိူင်ႉၼႆႁေၵေႃႈ ႁဵတ်းႁႂ်ႈႁူဝ်မၼ်းၼႆႉ မၼ်းဢမ်ႇၸၢင်ႈပဵၼ်ႁူဝ်မၼ်းႁေၵေႃႈ ပဵၼ်မၼ်းယႂ်ႇယႂ်ႇလႆႈႁေ မၼ်းၵေႃႈႁဵတ်းႁႂ်ႈပဵၼ်ၼိဝ်ႉပဵၼ်ႁၢင်ႈ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉ ႁဵတ်းၼၼ်ယဝ်ႉၼႆၶႃႈဢေႃႈၼေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၼႆၶႃႈၼေႃႈ ဢၼ်ၼႆႉႁၢင်ႈလၢၵ်ႇလၢႆးဝႃႈ ႁၢင်ႈမိူၼ်ႁၢင်ႈမိုဝ်းလူင်လီလီ ၸိူင်ႉၼင်ႇတီႈႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉ ႁဵတ်းၼႆၶႃႈဢေႃႈၼေႃႈ။ ၵူၼ်းဝၢၼ်ႈၶဝ်တႄႉၵေႃႈဝႃႈ ယိုၼ်ယၼ်ဝႃႈ မၼ်းဢၼ်ၼႆႉၼႆႉ မၼ်းၵေႃႈမိူၼ်ၼင်ႇမၼ်းယူဝ်းယူဝ်းၵူၺ်းၼႆၶႃႈဝႃႈၼေႃႈ ဢရသႃႇမၼ်းၸိူင်ႉၼႆၼႆႉၼႃႇ ဢေႃႈ မၼ်းၵေႃႈဢမ်ႇၸႂ်ႈလႄႈဝႃႈ မီးဢရသႃႇတီႈပႅၵ်ႇပိူင်ႈၵႂႃႇၼင်ႇၵဝ်ႇၸိူင်ႉၼႆၶႃႈဢေႃႈ။ ပဵၼ်လွင်ႈတီႈဢမ်ႇပေႃးလီမႆႈဢူၵ်းမႆႈၸႂ်ၵႃႈႁိုဝ်ၼႆၶႃႈ။ မၼ်းၵူၺ်းပဵၼ်မၼ်းတီႈဢၼ်မီးၽၢင်ႁၢင်ႈပႅၵ်ႇပႅၵ်ႇပိူင်ႈပိူင်ႈ ဢမ်ႇမိူၼ်ပိူၼ်ႈၵႃႈၼၼ်ႉၵူၺ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းမဝ်မဝ်ဢွၼ်ႇၶႃႈၼေႃႈ ဢဝ်မႃးပိုၼ်ၽႄႈပၼ်ပီႈၼွင်ႉႁဝ်းၼႆၶႃႈ။ ၶႃႈႁဝ်းႁၼ်ၶႃႈၵေႃႈတူၵ်းၸႂ်ၼႃႇ ပီႈၼွင်ႉၶႃႈ ဝူၼ်ႉတူၺ်းလေႃႇ လၢၵ်ႇလၢႆးယဝ်ႉၼေႃႈ။ ၽူႈလူင်ႉလႅၼ်ႇၶဝ်တႄႉၵေႃႈဝႃႈ ပဵၼ်ယွၼ်ႉၵွပ်ႈဝႃႈ ႁိၼ်မၼ်း မီးႁိၼ်ႁႃႉ မီးမၢၵ်ႇႁိၼ်မၢၵ်ႇသၢႆးႁႃႉ မီးလိၼ်ႁႃႉ လိၼ်မၼ်းၶႅင်ႁႃႉ သင်ႁႃႉ ႁဵတ်းၼႆဝႃႈၼႃႇ။ ၵူၺ်းၵႃႈဝႃႈ ႁႅင်းလိူၵ်ႈလိူၵ်ႈႁႃႉ ပဵၼ်မႃးမိူၼ်ၼိဝ်ႉမိုဝ်းပူၼ်ႉၼႃႇၼႆၼေႃႈ။ ၼႆႉတၢင်းႁၼ်ထိုင်သုၼ်ႇတူဝ်ဝႆႉၼႃႇ ပီႈၼွင်ႉၶႃႈ လူဝ်ႇသမ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ။ ပၼ်တၢင်းႁၼ်ထိုင်မႃးလႆႈ ဢမ်ႇၼၼ် ပီႈၼွင်ႉၶႃႈ ၸွင်ႇယၢမ်ႈႁၼ်ၶႃႈႁႃႉၼႆၶႃႈၼေႃႈ။ လွင်ႈလၢၵ်ႇလၢႆးၸိူင်ႉၼႆၼႆႉၼႆၼႃႇ ၶႃႈတေဢမ်ႇယၢမ်ႈႁၼ်သေပွၵ်ႈၼႆၶႃႈၼေႃႈ။ မႂ်ႇသုင်ၶႃႈ။